မႂ်ႇသုင်တင်းသဵင်ႈၶႃႈ။ ဝၼ်းမိူဝ်ႈၼႆႉ ဝၼ်းထီႉ 18 လိူၼ်ထူၼ်ႈ 5 ပီ 2026 ယၢမ်းၵၢင်ၼႂ် 9 မူင်းၶိုင်ႈၼႆႉၶႃႈ။ ႁူပ်ႉထူပ်းတင်းၶႃႈႁဝ်း ပႃႈၼၢင်းၶႃႈ ယူႇႁိူၼ်းဢၢၼ်ႇၶၢဝ်ႇ။ ဝၼ်းမိူဝ်ႈၼႆႉ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇဢၼ်မီးမႃးထႅင်ႈၼႆႉၶႃႈၼေႃႈ။ ဢွၼ်တၢင်းသုတ်းၵေႃႈ တေမီးၶၢဝ်ႇၵဵဝ်ႇၵပ်းလူၺ်ႈ တီႈဝဵင်းလၢင်းၶိူဝ်းၼႆႉၶႃႈ။ လၢင်းၶိူဝ်း ယၢမ်းတေႃႈလဵဝ်ၼႆႉ ႁူဝ်မႃးပဵၼ်ထိုင် ၸႄႈတွၼ်ႈၼႆႉၶႃႈၼႃႇ၊ ဢမ်ႇၸႂ်ႈဝဵင်းယူဝ်းယူဝ်းၼႆႉၼႆႉၶႃႈၼေႃႈ။ ပဵၼ်ထိုင်ၸႄႈတွၼ်ႈၵူၺ်းသေ ၼႆတႃႉၵေႃႈ ႁူင်းယႃၼႆႉ တိုၵ်ႉပဵၼ်ၸၼ်ႉႁူင်းယႃ မွၵ်ႈၸၼ်ႉဝဵင်းၵူၺ်း ဢမ်ႇၸႂ်ႈၸၼ်ႉၸႄႈတွၼ်ႈၼႆလႄႈ ယွၼ်ႉပိူဝ်ႈၼၼ် လွင်ႈယၢပ်ႇၽိုတ်ႇ တႃႇတေၶဝ်ႈယူတ်းယႃ တွၼ်ႈတႃႇပီႈၼွင်ႉၵူၼ်းပိုၼ်ႉတီႈလႄႈ ဝဵင်းႁိမ်းႁွမ်း မီးလွင်ႈတၢင်းယၢပ်ႇၽိုတ်ႇတႄႉတႄႉ ဝႃႈၼႆၶႃႈ။ ႁူင်းယႃၸၼ်ႉဝဵင်းဢွၼ်ႇၼႆႉတႄႉၵေႃႈ မၼ်းတေမီးလႆႈမေႃယႃၶႃႈၼႃႇ၊ မေႃယႃၼိုင်ႈၵေႃႉၵူၺ်းၼႆၶႃႈၼေႃႈ။ ယွၼ်ႉပိူဝ်ႈၼၼ်လႄႈ ပေႃးဝႃႈမေႃယႃၵေႃႉၼၼ်ႉ ဢမ်ႇယူႇဢွၵ်ႇတႃႈဢွၵ်ႇတၢင်းၼႆၵေႃႈ ၽွင်းယၢမ်းၼၼ်ႉ ဢမ်ႇမီးၽႂ်လႂ်တူၺ်းပၼ် ၸႅတ်ႈပၼ် ၵူၼ်းပဵၼ်ဢၼ်မႃးယူတ်းယႃတူဝ်တီႈႁူင်းယႃယဝ်ႉ။ ယွၼ်ႉပိူဝ်ႈၼၼ်လႄႈ ဝဵင်းလၢင်းၶိူဝ်းၼႆႉ မၼ်းလႆႈယုၵ်ႉၸၼ်ႉမႃးပဵၼ်ၸႄႈတွၼ်ႈယဝ်ႉလႄႈ ႁူင်းယႃၼႆႉၵေႃႈ ထုၵ်ႇလႆႈပဵၼ်ႁူင်းယႃလူင် တီႈယႂ်ႇသုတ်း ဢၼ်တေလႆႈမီးၵူႇၼွၼ်း 100 ၼႆၶႃႈၼႃႇ။ မၢၼ်ႈတႄႉၵေႃႈ ၸႂ်ႉၶေႃႈၵႂၢမ်းဝႃႈ ၵၼႅၼ်ႇတႄႇဢႃႇသၼ်ႇ ၼႆၶႃႈၼေႃႈ။ ႁူင်းယႃတေလႆႈမီးၸၼ်ႉမွၵ်ႈၼၼ်ႉ ယဝ်ႉၵေႃႈ တေလႆႈမီးပႃးမေႃယႃလၢႆလၢႆၵေႃႉလႄႈ ၸၼ်ႉဢၼ်ၵတ်ႉၶႅၼ်ႇတႄႉတႄႉ တေလႆႈၼင်ႈဝႆႉတႃႇသေႇၼၼ်ႉၶႃႈၼႃႇ။ ယၢမ်းတေႃႈလဵဝ်ၼႆႉ ပီႈၼွင်ႉဢၼ်ယူႇၸိူဝ်းဝဵင်းလၢင်းၶိူဝ်း မွၵ်ႇမႆႇလႄႈ မိူင်းပၼ်ႇၼႆႉၶႃႈ ၶၢဝ်းယၢမ်းဢမ်ႇယူႇလီၵိၼ်ဝၢၼ် ၶဝ်ႈမိူဝ်းယူတ်းယႃတူဝ်တီႈႁူင်းယႃၼႆႉၵေႃႈ တေလႆႈဝႃႈ မီးတၢင်းယၢပ်ႇၽိုတ်ႇၼၼ်ႉၶႃႈၼႃႇ။ ၶိူင်ႈၸႂ်ႉၶိူင်ႈသွႆၼႂ်းႁူင်းယႃ ဢမ်ႇၵုမ်ႇထူၼ်ႈၼၼ်ႉလႄႈ ထိုင်တီႈပေႃးလႆႈဢွၵ်ႇၶၢဝ်းတၢင်းၵႂႃႇယူတ်းယႃတူဝ် ထိုင်ဝဵင်းတူၼ်ႈတီးၼႆႉၶႃႈ။ ၼႆႉၵေႃႈယူႇတီႈတႅၼ်းၽွင်းသိုပ်ႇၽိူၵ်ႇၶႃႈၼေႃႈ ပီႈၸၢႆးသိူဝ်ႁၢၼ် လႆႈတၢင်ႇလၢတ်ႈၼႄ ယဝ်ႉၵေႃႈလၢတ်ႈၼႄ လွင်ႈၼႆႉတီႈၶၢဝ်ႇသိုဝ်ႇၶၢဝ်ႇၵမ်ႇပေႃးၸႃးၵႂႃႇၼႆႉၶႃႈၼႃႇ။ လွင်ႈၼႆႉတႄႉၵေႃႈ လႆႈတၢင်ႇဝႆႉၼႄထိုင်တၢင်းၼိူဝ်ယဝ်ႉ။ ၽၢႆႇတၢင်းၼိူဝ်တႄႉၵေႃႈ ပၼ်လွင်ႈတၢင်းဝႆႉဝႃႈ တီႈႁူင်းယႃၼႆႉ ယွၼ်ႉပိူဝ်ႈဢမ်ႇမီးၵူၼ်းမႃးယူတ်းယႃၵႃႈႁိုဝ်လႄႈ ၸင်ႇဝႃႈလႆႈပဵၼ်ၸိူင်ႉၼႆၵူၺ်း။ ၵူၼ်းယူတ်းယႃဢမ်ႇပေႃးၼမ် ၸင်ႇဝႃႈပႆႇလႆႈယုၵ်ႉပၼ်ၸၼ်ႉ ႁႂ်ႈမၼ်းပေႃးပဵၼ်ႁူင်းယႃလူင် ဢၼ်မီးၵူႇၼွၼ်း 100 ၼၼ်ႉ ဝႃႈၼႆၶႃႈ။ ၸိူင်ႉႁိုဝ်ၵေႃႈလီ တေၶဝ်ႈမႃးၸတ်းထတ်းတူၺ်းပၼ်ထႅင်ႈၼိုင်ႈသေ ထုၵ်ႇလီလႆႈဢပ်ႉတဵတ်ႉပၼ် ၸတ်းၵၢၼ်ပၼ်ၸိူင်ႉႁိုဝ်ၼႆၵေႃႈ တေၸွႆႈထႅမ်ၵႂႃႇယူႇ ဝႃႈၼႆၶႃႈၼႃႇ။ ၼႆႉၵေႃႈပဵၼ်ၶၢဝ်ႇတွၼ်ႈတႃႇပီႈၼွင်ႉဝဵင်းလၢင်းၶိူဝ်းၶဝ်ၼႆၶႃႈၼေႃႈ။ တီႈဝဵင်းယွမ်ငၢၼ်း မိူဝ်ႈဝႃးၼႆႉၼႆၶႃႈ တေလႆႈဝႃႈ ထၢင်သၢႆးၵုၼ်ႇတဵင် ၵူၼ်းတူႉတၢႆသွင်ၵေႃႉ။ ၼႂ်းဝၼ်းထီႉ 17 လိူၼ်ထူၼ်ႈ 5 ပီ 2026 ပူၼ်ႉမႃး ယၢမ်းၵၢင်ၼႂ်ၼႆၶႃႈၼႃႇ ၼႂ်းၸႄႈဝဵင်းယွမ်ငၢၼ်း ၼႃႈတီႈထၼုၽွင်းငမ်း ႁင်းၶေႃ မီးလွင်ႈထၢင်သၢႆးၵုၼ်ႇလူင်းၵႂႃႇၼႆၶႃႈ။ ၽွင်းယၢမ်း 11 မူင်းပၢႆပၢႆၼၼ်ႉၼႆၶႃႈၼေႃႈ။ ၼႂ်းၼၼ်ႉၵေႃႈ တေမီးၵူၼ်းၶုတ်းမၢၵ်ႇႁိၼ် ၵူၼ်းၶုတ်းႁိၼ်ၶုတ်းသၢႆးယူႇသၢမ်ၵေႃႉၼႆၶႃႈ။ ၸုမ်းၶႄၾႆးၶဝ် ၸင်ႇလႆႈၶဝ်ႈမိူဝ်းၸွႆႈထႅမ်ႁေ ၸွႆႈထႅမ်ဢွၵ်ႇမႃးလႆႈၵေႃႉၼိုင်ႈ တႃႇသွင်ၵေႃႉတႄႉၵေႃႈ တေလႆႈဝႃႈ လႆႈလူႉသဵင်ႈသၢႆၸႂ်ၵႂႃႇယဝ်ႉ ၸွႆႈထႅမ်ဢမ်ႇတၼ်းၶိုတ်းၼႆၶႃႈၼေႃႈ။ ၼၼ်ႉၵေႃႈပဵၼ်ထႅင်ႈႁူဝ်ၼိုင်ႈၼႆၶႃႈ။ ယဝ်ႉၵေႃႈ တီႈမိူင်းထႆးၼႆၶႃႈၼႃႇ ၺွပ်းလႆႈ ၵူၼ်းႁဵတ်းၵၢၼ်ၽိတ်းပၵ်းပိူင် ဢၼ်ပႃးၸၢဝ်းၶိူဝ်းၼႂ်းမိူင်းႁူမ်ႈတုမ်မျၢၼ်ႇမႃႇ ၵႂႃႇလၢႆလၢႆၵေႃႉၼႆၶႃႈၼေႃႈ။ ၼႂ်းၼၼ်ႉၵေႃႈ ၺွပ်းလႆႈတင်းၼမ်တင်းလၢႆၼၼ်ႉ ၺွပ်းလႆႈၵႂႃႇတီႈၸႄႈတွၼ်ႈၶျူၼ်းပူႇရီႇၼႆၶႃႈ ဝဵင်းပၢင်ပွၼ်းၼႆၶႃႈၼႃႇ။ ၼႂ်းၼၼ်ႉၵေႃႈ တေပႃး တေလႆႈဝႃႈ ၵူၼ်းမိူင်းႁူမ်ႈတုမ်မျၢၼ်ႇမႃႇ တႃႇ 18 ၵေႃႉ၊ လိူဝ်ၼၼ်ႉၵေႃႈ တေပဵၼ်ၸၢဝ်းၶိူဝ်းၶႄႇ 30 ပၢႆ၊ ၵူၼ်းဝဵတ်ႉၼၢမ်း သၢမ်ၵေႃႉၼႆၶႃႈၼေႃႈ။ ၶဝ်မိူဝ်းၺွပ်းလႆႈၵႂႃႇ မၼ်းပဵၼ်ပိုၼ်ႉတီႈ ဢၼ်ႁဵတ်းၵၢၼ်ၵေႃႇသၢင်ႈၼႆၶႃႈၼႃႇ။ ၽူႈမီးပုၼ်ႈၽွၼ်းၶဝ် လႆႈမိူဝ်းၸႅတ်ႈထတ်းသေၵေႃႈ တီႉၺွပ်းၵႂႃႇ တင်း ၵူၼ်းမိူင်းႁူမ်ႈတုမ်မျၢၼ်ႇမႃႇ တင်း 18 ၵေႃႉၼႆႉ ဢမ်ႇမီးဝတ်းဝႂ်သင်ၸပ်းတူဝ် တိုၵ်ႉလႆႈလၵ်ႉၶဝ်ႈမႃးႁေၵေႃႈ မႃးႁဵတ်းၵၢၼ်မႂ်ႇမႂ်ႇၼႆၶႃႈၼေႃႈ။ ယွၼ်ႉပိူဝ်ႈၼၼ်လႄႈ ဝတ်းဝႂ်ဢၼ်ၸပ်းတူဝ် တႃႇႁဵတ်းၵၢၼ်လႂ် ယဝ်ႉၵေႃႈ တူဝ်ၸဝ်ႈၵဝ်ႇပဵၼ်ၽႂ်ၸိူဝ်းၼႆႉ ဢမ်ႇပႆႇမီးသင်သေမဵဝ်းၼႆၶႃႈ။ ၽူႈမီးပုၼ်ႈၽွၼ်းၶဝ်ၵေႃႈ လႆႈတီႉၺွပ်းသေ တေပၼ်တၢင်းၽိတ်းၵႂႃႇၼႆၶႃႈၼႃႇ။ ၼႆႉၵေႃႈပွင်ႇဝႃႈ ၼႂ်းဝူင်ႈဝၢင်းၼႆႉ ၽၢႆႇမိူင်းထႆးၼႆႉၵေႃႈ ၸႅတ်ႈထတ်းႁၢဝ်ႈႁႅင်းတႄႉတႄႉဝႃႈဝႃႈၼႆၶႃႈၼေႃႈ။ ၺႃးယူႇၵူႈဝၼ်းၼႆၶႃႈၼႃႇ။ လွင်ႈဢမ်ႇမီးဝတ်းမီးဝႂ်ၸိူဝ်းၼႆႉၼႆၵေႃႈ ၶႅၼ်းတေႃႈၾၢင်ႉၵၼ်ယူႇသဝ်းၵႂႃႇဝူင်ႈဝၢင်းၼႆႉၼႆၶႃႈၼႃႇ။ ယဝ်ႉၵေႃႈ တေမီးၶၢဝ်ႇယွၼ်းတၢင်းၸွႆႈထႅမ်ႁူဝ်ၼႆႉၼႆၶႃႈၼေႃႈ။ ႁဝ်းၶႃႈမႃးထွမ်ႇတူၺ်းၽွင်ႈၶႃႈၼႃႇ။ ၵူၼ်းၼုမ်ႇႁႅင်းၵၢၼ်တႆး ၺႃးၵႃးၽႃႇၶႃ ႁၢဝ်ႈယွႆႈ လူဝ်ႇတၢင်းၸွႆႈထႅမ် ၵႃႈယူတ်းယႃ။ ၵူၼ်းၼုမ်ႇႁႅင်းၵၢၼ်တႆး ၸိုဝ်ႈႁွင်ႉ ၸၢႆးၵျေႃႇၶမ်း ဢႃႇယု 17 ပီ ၸႃႇတိ ဝၢၼ်ႈႁူၺ်ႈလွတ်ႈ ၸႄႈဝဵင်းတၢင်ႉယၢၼ်း ၶဝ်ႈမႃးမိူင်းထႆး ပႆႇပႃးႁိုင် သမ်ႉပဵၼ်ၽေးၵိုင်ႉၵၢင်ႉ ၵႃးၽႃႇ မိူဝ်ႈဝၼ်းထီႉ 12 လိူၼ်ထူၼ်ႈ 2 ပီ 2026။ မၼ်းၸၢႆးလႆႈၶဝ်ႈႁူင်းယႃ 3 လိူၼ်ပၢႆ ၵႃႈယႃတူဝ်သဵင်ႈၵႂႃႇ 400,000 ပၢႆ ငိုၼ်းထႆးၼႆႉၶႃႈ။ ၽၢႆႇၸဝ်ႈၵႃးတႄႉၵေႃႈ မႃးၸွႆႈထႅမ်ပၼ်တႃႇ 25,000 ဝၢတ်ႇ။ မၼ်းၸၢႆးဢမ်ႇမီးဝႂ်ၾၢင်ဝႂ်ၵပ်းတူဝ်လႄႈ ဢမ်ႇမီးဝႂ်ႁပ်ႉႁွင်းပၢႆးယူႇလီ။ တီႈလိူဝ်ၼၼ်ႉ တေလႆႈၸၢႆႇႁင်းၵူၺ်းမူတ်း တင်းႁူင်းယႃ ႁႂ်ႈၶဝ်ၵႂႃႇၸၢႆႇပၼ် 1 လိူၼ်လႂ် 10,000 ဝၢတ်ႇၼႆယဝ်ႉ။ ၼၢင်းၶမ်းၼွတ်ႉ ပီႈၼၢင်းၶဝ် လၢတ်ႈတီႈၸုမ်းႁၢင်ႈသဵင်တႆးဝႃႈ ၼၢင်းတိုၵ်ႉမီးလုၵ်ႈဢွၼ်ႇလဵၵ်ႉ သမ်ႉလူဝ်ႇလုမ်းလႃးၼွင်ႉၸၢႆးၵူၼ်းပဵၼ်လႄႈ ဢမ်ႇပႆႇၸၢင်ႈႁဵတ်းၵၢၼ်။ ၵေႃႉပဵၼ်ၽူဝ်ႁဵတ်းသၢင်ႈ ႁဵတ်းၵၢၼ်ၵေႃႇသၢင်ႈၵေႃႈ တေႃႇတႄႉပေႃးၵိၼ်ၵႂႃႇဝၼ်းလႂ်ဝၼ်းၼၼ်ႉၵူၺ်း ဢမ်ႇမီးငိုၼ်းလိူဝ်တႃႇတေတႅၼ်းၼီႈတီႈႁူင်းယႃၼႆႉ ပဵၼ်ဢၼ်မႆႈၸႂ်မႆႈၶေႃးၼႃႇလႄႈ ၸင်ႇလႆႈမႃးယွၼ်းတၢင်းၸွႆႈထႅမ်တီႈၽူႈမီးၸႂ်မဵတ်ႉတႃႇ ၸဝ်ႈမီးသေတၼႃႇႁဝ်းၶဝ် ႁႂ်ႈလႆႈၸွႆႈပၼ်ၵေႃႉဢိတ်းဢွတ်း ၸွမ်းၼင်ႇပွင်ပဵၼ်လႆႈၼႆၶႃႈ။ မၢႆၽူင်းလႄႈ မၢႆယေးငိုၼ်းၵေႃႈ ၶဝ်ႈတူၺ်းၼႂ်းၶွမ်းမႅၼ်ႉလႆႈၶႃႈၼႃႇ။ ယွၼ်ႉပိူဝ်ႈဝႃႈ သင်ၸိူဝ်ႉၽူဝ်းသ်ၵႂႃႇၼႂ်းၶၢဝ်ႇၼႆၸိုင် ၾဵတ်ႉသ်ပုၵ်ႉဝႃႈမၼ်းၸွမ်းပၵ်းပိူင်ၶဝ်ၼႆသေ ၸၢင်ႈၺႃးဢိုတ်း ပိၵ်ႉပဵတ်ႉပႅတ်ႈၼၼ်ႉၶႃႈၼေႃႈ။ ၼႂ်းသိုဝ်ႇၶၢဝ်ႇငဝ်းႁၢင်ႈသဵင်တႆးႁဝ်းၶႃႈတႄႉၵေႃႈ တေမီးပႃးႁၢင်ႈၽၢင်လႄႈ ဝီႇတီႇဢူဝ်ႇ ဢၼ်ပီႈၼၢင်းၵေႃႈမႃးသပ်းလႅင်းၼႄၼႆၶႃႈ။ ၼႆႉၵေႃႈ ယွၼ်းၾၢင်ႉထႅင်ႈႁူဝ်ၼိုင်ႈ မိူင်းထႆးယၢမ်းတေႃႈလဵဝ် လူတ်ႉပဵၼ်ၽေးၵိုင်ႉၵၢင်ႉၵေႃႈ ၼမ်ဝႃႈၼမ်ၼႆၶႃႈၼေႃႈ။ ၼႂ်းၸူဝ်ႈၶၢဝ်း ဢၼ်ၼမ်မီးဝတ်းမီးဝႂ် တိုၵ်ႉၶဝ်ႈမႃးမႂ်ႇမႂ်ႇ ႁိုဝ်မီးဝတ်းဝႂ်ယဝ်ႉၵေႃႈလီ ယႃႇပေယူႇမဝ်းၵိၼ်မၢင်ၵၼ် ၶပ်းလူတ်ႉၶပ်းၵႃး မီးသတိၵၼ်ၵူႈၶၢဝ်းသေၵမ်းၶႃႈၼႃႇ။ ပေႃးပဵၼ်မႃးၼႆၵေႃႈ မၼ်းၸၢင်ႈဝႃႈငၢႆႈငၢႆႈၼႆၶႃႈၼေႃႈ။ ၼႆႉၵေႃႈ ႁူဝ်ၼိုင်ႈၶႃႈ။ ဢႃႇယုၵေႃႈ ပေႃးထွမ်ႇတူၺ်းတႄႉၵေႃႈ 17 ၵူၺ်းၶႃႈၼႃႇ၊ ပႆႇတဵမ် 18 ၼႆႉၵေႃႈ ပေႃးၽိတ်းပၵ်းပိူင်ယူႇၶေႃႈၼိုင်ႈယဝ်ႉ။ တူဝ်ၸဝ်ႈၵဝ်ႇသမ်ႉ ဢမ်ႇမီးဝတ်းမီးဝႂ်ၼႆၵေႃႈ လူဝ်ႇလႆႈမေႃၵိၼ်မေႃယူႇၵႂႃႇၼႆၶႃႈၼႃႇ။ ပီႈၼွင်ႉၶဝ်ယူႇတၢင်းလႂ် တီႈလႂ်ၼႆၵေႃႈ လူဝ်ႇလႆႈႁဵတ်းၸွမ်းပၵ်းပိူင်ပိူၼ်ႈၼႆၶႃႈၼေႃႈ။ ဢသၢၵ်ႈႁဝ်းၶႃႈၼႆႉတႄႉၵေႃႈ ပိူၼ်ႈပၼ်မႃးဢၼ်လိူဝ်မၼ်းၼၼ်ႉၶႃႈၼႃႇ။ ၼႆႉၵေႃႈ မၼ်းမီးၵႃႈၶၼ်တႄႉတႄႉဝႃႈလႄႈ ဢွၼ်ၵၼ်လုမ်းလႃးဝႆႉၵႃႈၶၼ်တူဝ်ၸဝ်ႈၵဝ်ႇၼမ်ၼမ်ၼႆၶႃႈၼေႃႈ။ ယဝ်ႉၵေႃႈ ႁဝ်းၶႃႈၵႂႃႇထွမ်ႇတူၺ်းထႅင်ႈ ၵႃႈ ပဵၼ်လႆႈဝႃႈ ၶၼ်ငိုၼ်းၼႆႉ ၶၼ်ၶမ်းၽွင်မိူဝ်ႈၼႆႉၶႃႈ မီးၶၢဝ်းယၢမ်းၽွင် ၶၢဝ်ႇၵေႃႈ ဢမ်ႇပေႃးမီး ဢၼ်လၢၵ်ႇလၢႆးမၼ်းၼႆၶႃႈၼႃႇ။ ၶၼ်ၶမ်းၼႂ်းမိူင်းႁူမ်ႈတုမ်မျၢၼ်ႇမႃႇ ထိုင်ၵႂႃႇ 1,330,000 ၼႆၶႃႈ မိူဝ်ႈဝႃးႁူဝ်ၶမ်ႈၼႆႉၶႃႈၼေႃႈ လႆႈဝႃႈလူင်းမႃးၶိုၼ်းဢဝ်ၼႆၶႃႈၼႃႇ။ ပေႃးတေမႃးတူၺ်းၶၼ်ငိုၼ်းတႄႉၵေႃႈ ဢမေႇရိၵၼ်ႇ 1 တေႃႇလႃႇ လႆႈယူႇ 4,200 ၶၼ်ငိုၼ်းတႄႉၵေႃႈ ၶိုၼ်ႈမႃးဢိတ်းၼိုင်ႈၶႃႈၼႃႇ။ သိင်ႇၵႃႇပူဝ်ႇ 1 တေႃႇလႃႇ လႆႈယူႇ 3,300 ၼႆၶႃႈ။ ငိုၼ်းၶႄႇ 1 ယႂၼ်ႇ တေလႆႈယူႇမွၵ်ႈ 620၊ ငိုၼ်းထႆး 1 ဝၢတ်ႇ တေလႆႈယူႇမွၵ်ႈ 103 ၶၼ်ၼႆၶႃႈ။ တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ တေမီးမွၵ်ႈၼႆႉၶႃႈၼႃႇ။ ၶၢဝ်ႇဢၼ်လီသူၼ်ၸႂ် တႄႉတႄႉဝႃႈဝႃႈၼႆၵေႃႈ ပႆႇဢွၵ်ႇမႃး။ ပေႃးမႃးတူၺ်းမိူင်းတႆးပွတ်းၸၢၼ်းတႄႉၵေႃႈ ဢၼ်တေလႆႈမႆႈၸႂ်ႁၢဝ်ႈႁႅင်းၵေႃႈ ပႆႇမီးသင်ၼႆၶႃႈ။ ၵူၺ်းၵႃႈ လွင်ႈၵဵပ်းသိုၵ်းၵဵပ်းသိူဝ်တႄႉၵေႃႈ လႆႈပဵၼ်ၵၼ်မူတ်းတင်းတူဝ်မိူင်းဢႃႉၼႆၶႃႈၼႃႇ။ မီးၵူႈတီႈၵူႈတၢင်းလႄႈ ၶၢဝ်ႇၸႃႇၽႅၼ်ႇၼႆၵေႃႈ ဢွၵ်ႇမႃးယူႇၵူႈမိူဝ်ႈၵူႈဝၼ်းၼႆၶႃႈၼေႃႈ။ ၼႃႈတီႈဢၼ်ပဵၼ်ပၢင်တိုၵ်း ဝဵင်းသွင်ယွင်လႄႈသင် တီႈမိူင်းပၢႆးလႄႈသင်ၼႆတႄႉၵေႃႈ ပႆႇႁၼ်ၶၢဝ်ႇၶိုပ်ႈၼႃႈမၼ်းၶႃႈ။ တွၼ်ႈတႃႇဝၼ်းမိူဝ်ႈၼႆႉ မႃးတူၺ်းၼႂ်းမိူင်းတႆးပွတ်းႁွင်ႇႁဝ်းၶႃႈတႄႉၵေႃႈ တေမီး ၶၢဝ်ႇၵဝ်ႈၵၢင်ႉၵဵပ်းသိုၵ်းၼႆၶႃႈၼေႃႈ ဢမ်ႇပၼ်ပိုတ်ႇႁူင်းႁဵၼ်း ယဝ်ႉၵေႃႈ တေၸႂ်ႉ တေလႆႈဝႃႈ ႁဵတ်းၸွမ်းၶေႃႈၸီႉသင်ႇၸုမ်းၶဝ်ၵမ်ႈၼမ် တေပဵၼ်ၶၢဝ်ႇၸိူဝ်းၼႆႉၼႆၶႃႈၼႃႇ။ တၢင်ႇတီႈတၢင်ႇလွင်ႈတႄႉၵေႃႈ ပႆႇလႆႈ တေလႆႈဝႃႈ ပၢင်လဵၼ်ႈဢဵၼ်ႁႅင်း တီႈဝဵင်းတူၼ်ႈတီးၼႆၵေႃႈ ဢၼ်ၶဝ်လႆႈမႃးယႃႉလူႉလႅဝ်ၵႂႃႇ သႅင်ႇ ႁၢၼ်ႉၶၢႆသႅင်ႇၸိူဝ်းၼၼ်ႉၼႆၵေႃႈ ယၢမ်းတေႃႈလဵဝ် ဢဝ်ၽႃႈၵၢင်ႁႄႉဝႆႉသေ ၵိုတ်းဝႆႉၼႆၶႃႈၼေႃႈ။ ၸွင်ႇတေသိုပ်ႇႁဵတ်းႁႂ်ႈယႃႉလူႉလႅဝ်ၼႆတႄႉၵေႃႈ ဢမ်ႇႁူႉၼႆၶႃႈၼႃႇ။ ၵူၺ်းၵႃႈ ပေႃးတေမႃးတူၺ်းတႄႉၵေႃႈ ပိူင်ၾၢင်မၼ်းၼႆၵေႃႈ လႆႈႁၼ်ၵဝ်ႇၵႄႇဝႆႉတႄႉတႄႉၼႆၶႃႈၼေႃႈ။ သင်ၸိူဝ်ႉၶဝ်တေဢၢၼ်းယႃႉသေ ႁဵတ်းမႂ်ႇႁႂ်ႈမၼ်းၶိုတ်းၵၢပ်ႈၼႆတႄႉၵေႃႈ တေလႆႈဝႃႈ ပဵၼ်ၵၢၼ်ယုၵ်ႉမုၼ်းႁေၵေႃႈ သၢင်ႈလွင်ႈတၢင်းၶိုၼ်ႈယႂ်ႇယူႇဢၼ်ၼိုင်ႈၼႆၶႃႈၼႃႇ။ ၸိူဝ်းၼႆႉၼႆၶႃႈ။ တီႈဝဵင်းယွင်ၼၢၼ်ႇ မိူင်းတႆးပွတ်းၸၢၼ်းတႄႉၵေႃႈ ၶၼ်ၼမ်ႉမၼ်းၸၢၵ်ႈ ယင်းတိုၵ်ႉထိုင်ယူႇ 10,000 ပၢႆၼႆၶႃႈၼေႃႈ 1 လီႇတႃႇၼႆႉ ပႆႇလူင်းမႃးၶိုၼ်းၼႆၶႃႈ။ တၢင်ႇတီႈတၢင်ႇလႅၼ်တႄႉၵေႃႈ လႆႈဝႃႈလူင်းမႃးၶိုၼ်းဢႃႉၼႆၶႃႈၼႃႇ။ ပီႈၼွင်ႉၶဝ် ၸႂ်ႉယူႇသဝ်းၼႂ်းမိူင်းတႆးပွတ်းႁွင်ႇလႂ် ပွတ်းၸၢၼ်းလႂ်ၼႆၵေႃႈ လၢတ်ႈမႃးလႆႈၶႃႈ ၼႂ်းၶွမ်းမႅၼ်ႉႁဝ်းၶႃႈ တေလႆႈႁူႉဝႃႈ မၼ်းပႅၵ်ႇပိူင်ႈၵၼ်ၸိူင်ႉႁိုဝ် ၵႃႈၶၼ်သမ်ႉ ဝဵင်းလႂ်ထုၵ်ႇ ဝဵင်းလႂ်ၵႃႈ ၸိူဝ်းၼႆႉၼႆၶႃႈၼေႃႈ။ တွၼ်ႈတႃႇဝၼ်းမိူဝ်ႈၼႆႉၶႃႈ တေယွၼ်းလိုဝ်ႈဝႆႉမွၵ်ႈၼႆႉၶႃႈၼႃႇ။ ႁဝ်းၶႃႈ ၸင်ႇၵွႆႈမႃးႁူပ်ႉထူပ်းၵၼ်ထႅင်ႈၶႃႈ။ မႂ်ႇသုင်လႄႈ ယိၼ်းလီယိၼ်းၸူမ်းၵူႈၵေႃႉၶႃႈ။